မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 4 ၼႆႉၶႃႈၼေႃႈ။ မိူဝ်ႈဝႃးလူင်းၽိတ်းၼႆႉၶႃႈၼေႃႈ ဝၼ်းထီႉ 4 ယဝ်ႉၵေႃႈ ပဵၼ်ဝၼ်းထီႉ 3 ၼႆႉၶႃႈၼေႃႈ။ မိူဝ်ႈၼႆႉတႄႉ ဢမ်ႇၽိတ်းယဝ်ႉၼႆႉၶႃႈၼႃႇ။ မိူဝ်ႈၼႆႉတႄႉ ပဵၼ်ဝၼ်းထီႉ 4 4 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၼႃႈသုတ်းၵေႃႈ ယင်းၼပ်ႉယမ်ထိုင် သင်ၶၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ၵူႈၸဝ်ႈၵူႈၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေမႃးၽတ်းႁွၼ်ႉၼႄပီႈၼွင်ႉၶဝ်ၵႂႃႇထႅင်ႈ ဢိတ်းဢွၼ်ႇ ဢွတ်းပွတ်းဢွၼ်ႇ တွၼ်ႈၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လိၵ်ႈၽၢႆႇၵဵပ်းၶွၼ်ႇၶႃႈယူႇၼေႃႈ။ ႁဝ်းၶႃႈမႃးထွမ်ႇၵႂႃႇၸွမ်းၵၼ်ၼႆႉၶႃႈၼႃႇ။ ယဝ်ႉၵေႃႈ ၶႃႈႁဝ်းတေမႃးတွပ်ႇပၼ် ၼႂ်းၽူႈၶၢၼ်ပၢၵ်ႇၶူဝ်းၶဵဝ် SSPP ႁဝ်းၶႃႈ ဢိတ်းၼိုင်ႈၼႆႉၶႃႈၼေႃႈ။ ပေႃးဝႃႈဢၢၼ်းလီၼႆ ယႃႇပၼ်ၽူႈၶၢၼ်ပၢၵ်ႇသုၵ်း ဢွၵ်ႇမႃးသႄႉ ၸုမ်းၶူဝ်းလၢႆးလႄႈ ၸုမ်းၵူၼ်းမိူင်းထႆးယူႇတိၵ်းတိၵ်းၼႆႉၶႃႈၼေႃႈ။ ၶႃႈႁဝ်းၵေႃႈ တေၵဵပ်းဢဝ်ၵူႈမဵတ်ႉ ၵူႈမဵတ်ႉ ဢၼ်သူလၢတ်ႈဢွၵ်ႇမႃးၼၼ်ႉၼႆႉၶႃႈၼေႃႈ။ ၶႃႈႁဝ်းတေဢဝ်မႃးၽတ်းႁွၼ်ႉၼႄလႄႈ ပၼ်ပီႈၼွင်ႉၶဝ်ထွမ်ႇသဵင်ဢၢႆငိူဝ်ႈၸိူဝ်းၼၼ်ႉၼႆႉၶႃႈၼေႃႈ။ ပႃႇတီႇမႂ်ႇသုင်ၸိုင်ႈတႆးၼႆႉၶႃႈၼေႃႈ ႁွင်ႈၵၢၼ်ၽၢႆႇဢုပ်ႉပိူင်ႇၼႆႉၶႃႈၼေႃႈ ၸႄႈဝဵင်းမၢႆ 12 ၼမ်ႉၶမ်းၼႆႉၶႃႈၼေႃႈ မၢႆလိၵ်ႈ 004 င တ င ၼႆႉၶႃႈၼေႃႈ။ င တ င ၼႆႉ ငိူဝ်ႈတႆးငိူဝ်ႈၼႆႉၶႃႈတေႃႈ။ ၶႂ်ႈဝႃႈၼၼ်ၶႃႈၼေႃႈ။ ၶႂ်ႈဝႃႈ ၼႂ်းၸုမ်းၶူဝ်းၶဵဝ်ၼႆႉ ပဵၼ်ၸိူင်ႉဝႃႈ ပဵၼ် င တ င ၼႆၶႃႈၼေႃႈ။ ဢၼ်ၼႆႉၶႃႈ မၢႆဝၼ်းၼႆႉၶႃႈၼေႃႈ ဝၼ်းထီႉ 1 4 လိူၼ် ပီ 2000 မၢႆ 01 ဢီႈသင်ဢၼ်ၼႆႉ ယွၼ်းၼွမ်းၶႃႈၼေႃႈ ၸ ပ 12 ၼႆၶႃႈၼၼ်ႉ မၢႆဝၼ်း ဝၼ်းထီႉ 31 3 လိူၼ် ပီ 2025 ၼႆၶႃႈၼၼ်ႉၼေႃႈ။ ဢၼ်ၼႆႉတႄႉ ႁမ်ႉၵေႃႈ ၽူတ်ႉတႅမ်ႈတၢင်ႇၼႆႉသမ်ႉ သႂ်ႇၶိတ်ႇၶႃႈပီႈလႅင်ဝႆႉသွင်တီႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈၸိူင်ႉႁိုဝ်တႄႉၵေႃႈ ဢမ်ႇႁူႉ ၶႃႈႁဝ်းၵေႃႈတေလမ်းၶႃႈဢဝ်ၵူၺ်းၼႆၶႃႈၼေႃႈ။ ထိုင်ၸဝ်ႈၶူၵ်ႉၸၢၵ်ႈတမ်ၶဝ်ႈၼႆၶႃႈၼေႃႈ။ လွင်ႈတၢင်းယွၼ်းတၢင်းၸွႆႈထႅမ် ၶဝ်ႈသၢၼ်တီႈၸဝ်ႈၶူၵ်ႉ ၼိုင်ႈ ဢိင်ၼိူဝ်လွင်ႈတၢင်းၽၢႆႇၼိူဝ်ၼႆႉသေ ႁွင်ႈၵၢၼ်ၽၢႆႇဢုပ်ႉပိူင်ႇ ၸႄႈဝဵင်းမၢႆ 12 ၼမ်ႉၶမ်း ႁဝ်းၶႃႈယွၼ်းတၢင်းၸွႆႈထႅမ် ၶဝ်ႈသၢၼ် တီႈၸဝ်ႈၶူၵ်ႉ တီႈၸဝ်ႈၶူၵ်ႉၸၢၵ်ႈတမ်ၶဝ်ႈ။ ဢေႃႈၶႃႈ ဢၼ်ၼႆႉပွင်ႇၸႂ်ၶႃႈၼႃႈ။ ၼႂ်းဝၢၼ်ႈတင်းသဵင်ႈ ၼိုင်ႈၶူၵ်ႉ ၶဝ်ႈသၢၼ် ပၢၵ်ႇၸဵၼ် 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 ႁူၵ်းထူင်ယူႇယဝ်ႉ။ သွင် ၵွပ်ႈပိူဝ်ႈၸိူင်ႉၼၼ်သေ ၼင်ႇႁိုဝ်ၸဝ်ႈၶူၵ်ႉၸၢၵ်ႈႁဝ်းၶဝ် ပေႃးတေၸၢင်ႈၸွႆႈထႅမ်လႆႈၼၼ်ႉ ပေႃးထိုင်မႃးဝၼ်းထီႉ 5 4 လိူၼ် ပီ 2025 ၼၼ်ႉ ဝႆႉပဵၼ်ဝၼ်းလိုၼ်းသုတ်းသေ ႁႂ်ႈလႆႈႁၢင်ႈႁႅၼ်းၶဝ်ႈသၢၼ် တူဝ်ႈတၼ်းဝႆႉသေၵမ်း။ မၢႆတွင်း တေဢမ်ႇလႆႈဢဝ်တၢင်ႇၶိုၼ်ႈၼိူဝ်လႅင်း လႃးလႃးယူႇယဝ်ႉ။ မီးၼင်ႇၼႆ ႁွင်ႈၵၢၼ်ဢုပ်ႉပိူင်ႇ ၸႄႈဝဵင်းမၢႆ 12။ ဢႆႈယႃႈ ၵူၼ်းမိူင်းဢွႆႇၶဝ်ႈ ၵူၼ်းမိူင်းလဵင်ႉၶဝ်ႈ ၵူၺ်းၵႃႈလွင်ႈမိူၵ်ႈၼၼ်ႉၵေႃႈ တဵၵ်းတဵင်ၵူၼ်းမိူင်း ဢမ်ႇယုတ်း ဢမ်ႇသုတ်း ဢမ်ႇယဝ်ႉသေပွၵ်ႈ။ ဢၼ်ၼႆႉၶႃႈႁႃႉ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ၼႂ်းၸႄႈဝဵင်းၼမ်ႉၶမ်း တိၼ်တမ်းဝၢင်းၶိုၼ်ႈၵႃးပေႃးတႅၵ်ႇ လူင်းသွင်ႇႁူးလဝ် သမ်ႉတေဢဝ်ၵူၼ်းမိူင်းတုၵ်ႉၶ ၽဝၸၢတ်ႈပၢၼ်ၶူဝ်းၶဵဝ် တူၵ်းတႅမ်ႇပဵင်းၼႆႉႁႃႉ တေႃႈလဵဝ်ၼႆႉ ၶႂ်ႈဝႃႈၸိူင်ႉၼၼ်ၶႃႈၼေႃႈ။ ၵႂၢမ်းၵပ်းထုၵ်ႇတႄႉ မိူၼ်ၸိူင်ႉၼင်ႇၸိူဝ်းၼႆႉၼႆႉ မိူၼ်ၸိူင်ႉၼင်ႇၽူႈၶၢၼ်ပၢၵ်ႇသူ ဢၼ်ပဵၼ် SSPP ဢိၼ်ႇၾူဝ်ႇလႄႈသင် ဢၼ်ပဵၼ်ၽူႈၶၢၼ်ပၢၵ်ႇ ၸၢႆးၽူင်းႁၢၼ်ႇ သရေႃးမေႃႇတေႃႇလႄႈသင် ၽူႈတႅမ်ႈ ၽူႈဢၢၼ်ႇၶၢဝ်ႇ ၸၢႆးဢွၼ်ႇလွႆၶေႃလႄႈသင် လၢတ်ႈပၼ်လွင်ႈတႄႉ လၢတ်ႈပၼ်လွင်ႈတႄႉၽွင်ႈၶႃႈၼေႃႈ။ လွင်ႈတၢင်းၸိူဝ်းၼႆႉၼႆႉ ၵႂၢမ်းလပ်ႉၼႆႉ မၼ်းမီးၼႂ်းမိူင်းၵူၼ်းၼႆႉၶႃႈၼႃႇ၊ မၼ်းမီးၶႃႈ ၼႂ်းမိူင်းၵူၼ်းၼႆႉ ဢၼ်ၵႂၢမ်းလပ်ႉဢၼ်ဝႃႈၼၼ်ႉ။ ပေႃးဝႃႈၵႂၢမ်းလပ်ႉမၼ်းမီးတႄႉတႄႉၼႆ သူၸဝ်ႈၼႆႉ မၢၵ်ႈမီးလီပဵၼ်ၶိုၼ်ႈယႂ်ႇၵူႈၵေႃႉဝႃႈ။ ၵွပ်ႈပိူဝ်ႈသင်လႃႇ ၼၢႆးၸႄႈဝဵင်းၼမ်ႉၶမ်း သူဢမ်ႇယူႇလႆႈ၊ ပိူၼ်ႈဢဝ်သူၶိုၼ်ႈၵႃးပေႃးတႅၵ်ႉသေ ႁေႃႈၵူၼ်ႈသူၶိုၼ်ႈၵႃးပေႃးတႅၵ်ႉ ၵွင်ႈတဵမ်မိုဝ်းၼႆႉ ၵွင်ႈၸေႈမိုဝ်း။ ၵူၺ်းၵႃႈ ႁဵတ်းသင်လႄႈ သမ်ႉပၼ်ပိူၼ်ႈႁေႃႈၵူၼ်ႈႁဝ်းၶိုၼ်ႈၵႃးပေႃးတႅၵ်ႉ မိူၼ်ၸိူင်ႉၼင်ႇသတ်းတူဝ်ၼိုင်ႈဝႆႉၼႆ။ ဢၼ်ၼႆႉ တိုၵ်ႉမီးၵႃႈၶၼ်ယူႇၶႃႈ တပ်ႉသိုၵ်း၊ တိုၵ်ႉမီးၵႃႈၶၼ်ယူႇၶႃႈ တပ်ႉသိုၵ်း။ သမ်ႉဝႃႈ ပွတ်းၼၼ်ႉတႄႉဝႃႈ ပဵၼ်ၼႃႈတီႈဢုပ်ႉပိူင်ႇ၊ ဢုပ်ႉပိူင်ႇၼႆႉ ၽၢႆႇၵဵပ်းၶွၼ်ႇ ယွၼ်းၶဝ်ႈ ယွၼ်းငိုၼ်းၵူၼ်းမိူင်း မိူၵ်ႈလိူင်ႇတေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၵူၺ်းႁိုဝ်။ ၽၢႆႇဢုပ်ႉပိူင်ႇၼႆႉ ဢမ်ႇၸႂ်ႈဝႃႈ တေလႆႈပေႉၵိၼ်ၵူၼ်းမိူင်း တေလႆႈၶီႇၼဵၵ်းတဵၵ်းတဵင်ၵူၼ်းမိူင်းၶႃႈၼႃႇ။ ၽၢႆႇဢုပ်ႉပိူင်ႇၼႆႉ ပေႃးၶႂ်ႈႁူႉ ၼႂ်းၸီးၵၢၼ်သိုၵ်းတႄႉတႄႉ ၽၢႆႇဢုပ်ႉပိူင်ႇၼႆႉ တေလႆႈၵႅတ်ႇၶႄပၼ်ၵူၼ်းမိူင်း။ ဢုပ်ႉပိူင်ႇၼႆႉ ဢမ်ႇၸႂ်ႈဝႃႈ တႃႇတေၶီႇၼဵၵ်းတဵၵ်းတဵင် မိပ်ႇငႅၼ်း ယွၼ်းၶွၼ်ႇယွၼ်းၶဝ်ႈၵူၼ်းမိူင်း ယွၼ်းသိုၵ်းၵူၼ်းမိူင်းယူႇ ႁဵတ်းၼၼ်တိၵ်းတိၵ်း။ ဢၼ်ၼႆႉၶႃႈ လၢႆးၵၢၼ်သိုၵ်း ႁိုဝ် လၢႆးၵၢၼ်တိုၵ်း ၼႂ်းၸုမ်းၶူဝ်းၶဵဝ်ၼၼ်ႉ ဢမ်ႇမီး၊ ၼႂ်းႁူဝ်ၼၼ်ႉ ဢမ်ႇမီး၊ ဢမ်ႇမီးသင်တႄႉ ၶဝ်တဵမ်လၢတ်ႈၶႃႈၼႃႇ။ ၼႂ်းႁူဝ်သူၼၼ်ႉ မၼ်းမီးၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈဢွၵ်ႇမႃးလၢတ်ႈၼႆႉ သူၸဝ်ႈသမ်ႉတေဝႃႈ ၶႃႈႁဝ်းပဵၼ်ၵူၼ်းၸိူင်ႉႁိုဝ်လႃႇ၊ ပဵၼ်မႃးလွင်ႈသင်လႃႇ၊ ၵႂႃႇလွင်ႈတၢင်းၸိူင်ႉႁိုဝ်လႃႇ။ လွင်ႈတၢင်းၸိူင်ႉႁိုဝ်လၢႆလၢႆလႃႇ။ ပေႃးဝႃႈၼႆၸိုင် သူၸဝ်ႈၵေႃႈ သမ်ႉတေဝႃႈ သူၸိူဝ်းၼႆႉ မေႃသေၵူၺ်း ဢမ်ႇႁူႉလွင်ႈတႄႉလႄႈ လၢတ်ႈၵႂႃႇႁဵတ်းၼၼ်တိၵ်းတိၵ်းၼႆ။ ၼႂ်းဝၼ်းမိူဝ်ႈၼႆႉ ၵူၼ်းဢၼ်ယူႇၼႂ်းတပ်ႉသိုၵ်းၶူဝ်းၶဵဝ်ႁဝ်းၶႃႈ ဢၼ်ႁၵ်ႉၸိူဝ်ႉၸၢတ်ႈၵေႃႈမီးဢေႃႈ။ ၵူၺ်းၵႃႈ ဢၼ်ၶဝ်ႁဵတ်းၵႅင်ႈယူႇႁေ မိူၼ်ၵူၼ်းငိူဝ်ႈၼၼ်ႉ မၼ်းဢမ်ႇၸႂ်ႈၵူၼ်းငိူဝ်ႈ ပဵၼ်ၵူၼ်းလႅဝ်းဢေႃႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၶႂ်ႈၽၢတ်ႇၼႃႈတီႈ၊ မၼ်းဢမ်ႇၶႂ်ႈၽၢတ်ႇပီႈၼွင်ႉၸိူဝ်ႉၶိူဝ်းမၼ်း၊ ႁဵတ်းၼႆယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ။ ၵွပ်ႈပိူဝ်ႈၼၼ်လႄႈ ၸႂ်တႆးဢၼ်ဝႃႈ ငႃႉတႃႉငႃႉၼၼ်ႉ ငိူဝ်ႈတႆးငိူဝ်ႈၼႆႉ ပဵၼ်ၼႂ်းၶူဝ်းၶဵဝ်ၵမ်းသိုဝ်ႈၶႃႈ။ ပေႃးၶႂ်ႈႁူႉတီႈပွင်ႇမၼ်း ပေႃးၽႂ်ငိူဝ်ႈၵေႃႈ ယႃႇၽိတ်းၸႂ်ၶႃႈၼႃႈ၊ ၽႂ်ၵိၼ်ထုၼ်ၵေႃႈ တွင်ႉၶူၼ်ႉၵၼ်ၼၼ်ႉၵူၺ်းၶႃႈၼႃႈ။ ၵမ်းၼႆႉ ၶႃႈတေမႃးပၼ်ထွမ်ႇတူၺ်းထႅင်ႈ လွင်ႈတၢင်းမိူၵ်ႈ လွင်ႈတၢင်းပႅတ်ႇလၢႆၶူဝ်းၶဵဝ် ဢိတ်းဢွၼ်ႇ ဢွတ်းပွတ်းဢွၼ်ႇ တွၼ်ႈၼိုင်ႈၼႆၶႃႈၼေႃႈ။ ၵေႃႈၶႃႈ ယွၼ်းၼွမ်းၶႃႈ ဢၼ်ၼႆႉပႆႇၸႂ်ႈၶႃႈၼေႃႈ။ ၶႃႈတေမႃးၽတ်းႁွၼ်ႉၼႆႉလႄႈ ပၼ်ပီႈၼွင်ႉၶဝ်ထွမ်ႇၵွၼ်ႇၶႃႈၼေႃႈ။ လွင်ႈတၢင်းၸိူဝ်းၼႆႉၼႆႉ ၵမ်းၶႃႈ လွႆးလွႆးၶႃႈၼႃႈ။ ဢၼ်ၼႆႉမႃးယဝ်ႉၶႃႈ။ ဢေႃႈ ၼႆႉပဵၼ်တႅၵ်ႈၶႃႈ။ ၶူဝ်ၼႆႉတႄႉပဵၼ်တႅၵ်ႈ။ ဢၼ်တႅၵ်ႈလႆႈၼႆႉ မီးပႅတ်ႇလုၵ်ႈၶႃႈ။ မီးၸိုဝ်ႈမႆႈၵူင်းၼႆႉၶႃႈ။ ဢေႃႈ ၼႆႉပဵၼ်တႅၵ်ႈၶႃႈ။ ၶူဝ်ၼႆႉတႄႉပဵၼ်တႅၵ်ႈ။ ဢၼ်တႅၵ်ႈလႆႈၼႆႉ မီးပႅတ်ႇလုၵ်ႈၶႃႈ။ မီးၸိုဝ်ႈမႆႈၵူင်းၼႆႉၶႃႈ။ ဢေႃႈၶႃႈ ဢၼ်ၼႆႉၶႃႈၼႃႈ၊ ဢၼ်ၼႆႉထွမ်ႇသဵင်ၼႆႉ ဢမ်ႇၸႂ်ႈၵူၼ်းသိုၵ်းၶူဝ်းၶဵဝ်ၶႃႈ၊ ဢမ်ႇၸႂ်ႈၵူၼ်းသိုၵ်းၶူဝ်းၶဵဝ်။ ဢၼ်ၼႆႉ ၽၢႆႇတႅမ်ႈတၢင်ႇဝႆႉ ပဵၼ်ဢၢႆႈလူင်သီႇပေႃႉ ဝၢၼ်ႈၼွင်သီႇပေႃႉ ပဵၼ်လဝ်ႈပၢၼ်ႇၵႃႉယႃႈ ပဵၼ်ဢၢတ်ႇႁဵတ်းၶလိပ်ႉဝီႇတီႇဢူဝ်ႇ ပွတ်းပွတ်းဢွၼ်ႇသေ မႃးတၢင်ႇလူင်းဝႃႈ ၼႄဝႃႈ RCSS လၵ်ႉႁၢင်ႈမၢၵ်ႇသႂ်ႇသၢႆသိုၵ်း SSPP ဢၼ်ၼႆႉၶႃႈၼႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၼမ်ႉငိူဝ်ႈဢၼ်သူမီးၼၼ်ႉၼႆႉ ဢဝ်ဢွၵ်ႇမႃးလၢင်ႉပႅတ်ႈ တိၼ်ဢၼ်ယဵပ်ႇၺႃးၵူမ်ႇ ႁိုဝ် ယဵပ်ႇၺႃးၶီႈဝူဝ်းၶီႈၵႂၢႆးၼၼ်ႉပႅတ်ႈႁေၶႃႈၼႃႈ။ ၼမ်ႉငိူဝ်ႈသူၼၼ်ႉ ယႃႇပေဝႆႉၼမ်ၶႃႈ ၼႂ်းၵေႃႉၶူဝ်သူၼၼ်ႉၼႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းၶၢဝ်းယၢမ်းဢၼ်ပိူၼ်ႈတိုၵ်ႉသုၵ်ႉသၵ်ႉ တႃႇတေမႆႈၸႂ်ၸွႆႈထႅမ်ၵူၼ်းၽေးသၽႃႇဝ ၽေးဢိင်ႇသၼ်ႇ ၽႅၼ်ႇလိၼ်ဝႆၼၼ်ႉၶႃႈၼႃႇ။ သူသမ်ႉမႃးတဵၵ်းတဵင်ၼႄဝႃႈ RCSS/SSA ၼၼ်ႉ ၵႂႃႇႁၢင်ႈမၢၵ်ႇၵၢင်ႈမၢၵ်ႇၵႂႃႇ တိုတ်ႉမၢၵ်ႇသႂ်ႇသူ ဢၼ်ဝႃႈၼၼ်ႉ လွင်ႈတၢင်းပႅတ်ႉလၢႆၸိူဝ်းၼႆႉ လွင်ႈတၢင်းဢွၵ်းဢေႃတိုၼ်ႈၸိူဝ်းၼႆႉၼၼ်ႉ သူတေဢဝ်ဝႆႉႁဵတ်းသင်မၼ်း ပဵၼ်မႃးၸိူင်ႉႁိုဝ်ၵေႃႈယဝ်ႉ ဢၼ်တီႈဝႃႈ ၵၢၼ်တႆးမႂ်းဢမ်ႇႁဵတ်း မႂ်းၵုမ်ႇသႄႉ ၵူၺ်းၵႃႈလွင်ႈတႄႉ ၼႂ်းၸုမ်းၶူဝ်းၶဵဝ်ဢမ်ႇယၢမ်ႈလၢတ်ႈလႄႈ ၶႃႈႁဝ်းၸင်ႇၵွႆႈဢွၵ်ႇမႃးၼင်ႈသေလၢတ်ႈၸိူင်ႉၼႆၵူၺ်းၶႃႈ။ ၵမ်းၼႆႉ ပေႃးမိူၼ်ၸိူင်ႉၼင်ႇ ဢၼ်သူႁဵတ်းယူႇၼၼ်ႉၼႆ မၼ်းထုၵ်ႇမႅၼ်ႈယဝ်ႉႁႃႉ ၸိုဝ်ႈၸႂ်ႈယဝ်ႉႁႃႉ ပေႃးၼႆ။ ဢေႃႈ ၼႆႉပႆႇတႅၵ်ႇၶႃႈ၊ ဢူဝ်ႈ ၼႆႉတႄႉပႆႇတႅၵ်ႇ၊ ဢၼ်တႅၵ်ႇလႆႈၼႆႉ မီးပႅတ်ႇလုၵ်ႈၶႃႈ၊ မီးၸိုဝ်ႈမႆႉႁူင်းၼႆႉၶႃႈ။ ဢေႃႈ ၼႆႉပႆႇ ဢၼ်ၼႆႉ ဢထမ်ႇမတဵၵ်းတဵင်ၵူၼ်းမိူင်းၶႃႈ။ ဢထမ်ႇမတဵၵ်းတဵင်ၵူၼ်းမိူင်း ႁႂ်ႈၵူၼ်းမိူင်းၵႂႃႇၸီႉဝႃႈ ဢၼ်ၼႆႉပဵၼ်မၢၵ်ႇ RCSS မႃးႁၢင်ႈၵၢင်ဢိူဝ်ႈၼႆ။ ထွမ်ႇတူၺ်းသဵင်ၵူၼ်းၵေႃႈႁူႉဢႃႈ၊ ၵူၼ်းၵေႃႉဢၼ်လၢတ်ႈၼၼ်ႉ သဵင်ထူၺ်ႈၸႂ်လူင် ပေႃးတၢၼ်ႇၼႆႉၼႆ။ ၵွပ်ႈပိူဝ်ႈၶီႇၼဵၵ်း မိပ်ႇငႅၼ်းမႃးလႄႈ တေပဵၼ်ပူႇၵၢင်ႉႁိုဝ် ၵွၼ်းဢိူင်ႇ ဢၼ်ၼႆႉတႄႉ ဢၢႆႈလွႆၶေႃၵေႃႈ လႆႈလၢတ်ႈၵႂႃႇယဝ်ႉ၊ ႁွင်ႉပူႇၵၢင်ႉမႃး ႁွင်ႉၵွၼ်းဢိူင်ႇမႃး၊ ၺႃးၵူၼ်းဝၢၼ်ႈၵေႃႈ ႁွင်ႉၵူၼ်းဝၢၼ်ႈမႃး ၸိူင်ႉၼႆလႄႈ ၼႂ်းၸုမ်းၶူဝ်းၶဵဝ် SSPP ပၼ်တၢင်းလိူတ်ႇမႆႈ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ဢၢႆႈလွႆၶေႃၵေႃႈ လၢတ်ႈဢွၵ်ႇမႃးၵမ်းသိုဝ်ႈၶႃႈလူးၼႆႉ ၼႃႈ၊ လၢတ်ႈဢွၵ်ႇမႃးၵမ်းသိုဝ်ႈၶႃႈ။ ပေႃးၶႃႈမႃးတူၺ်းၸွမ်းငဝ်းလၢႆးၸိူင်ႉၼႆ ပေႃးၼႆၸိုင် ၼႂ်းၶၢဝ်းယၢမ်းဢၼ်တီႈ ပီႈၼွင်ႉၶႃႈ ထူပ်းၽေးယူႇၼၼ်ႉ ဢၼ်ႁဝ်းၶႃႈထူပ်းၽေးယူႇၼၼ်ႉ ၵူၺ်းၵႃႈ ၽၢႆႇ SSPP ၼႆႉ တႃႇတေၶိုင်ပွင်ႁၢင်ႈႁႅၼ်း တႃႇတေၶိုင်ပွင်ၸွႆႈထႅမ်ၵူၼ်းမိူင်းဢမ်ႇမီး၊ ၵူၺ်းၵႃႈ ယွမ်းႁဵတ်းၶီႈၶႃႈ တႃႇတေဢဝ်ႁူမ်ႇလူမ်ႈပၼ် ၸုမ်းသိုၵ်းၶႄႇ ၸုမ်းၶႆႇၶႃႇပီႇလႅင် ႁိုဝ် ၸုမ်းၸွႆႈလိူဝ်ၵူၼ်းမိူင်းၶႄႇ။ ၵူၺ်းၵႃႈ ၶဝ်ၼႆႉ ဢမ်ႇလႆႈတူၺ်းႁၼ်ၵူၼ်းမိူင်းတႆး ဢၼ်လႆႈထူပ်းၽေး ပွတ်းၼွင်ႁၢႆးယႃႇ ၸၢၼ်းၼႆႉ ၶဝ်တိုၼ်းတူၺ်းႁၼ်။ ဢၼ်ၼႆႉ ဢၼ်တီႈၸုမ်းၶႆႇၶႃႇပီႇလႅင်ၼႆႉ လူင်းၵႂႃႇတၢင်းတႃႈလိူဝ်ႇ ဝဵင်းလိူဝ်ႇ မၼ်းတလေးၼၼ်ႉ။ ၵမ်းၼႆႉ ဢၼ်တီႈပဵၼ်ဝဵင်းလိူဝ်ႇ မၼ်းတလေးၼၼ်ႉ ၸွင်ႇမီးတႆးႁႃႉၼႆၵေႃႈ မီးယူႇၶႃႈ ၼႃႈ၊ မီးယူႇၶႃႈ။ မီးၶၢဝ်ႇဢွၵ်ႇမႃးဝႃႈ ၸိူဝ်ႉၶိူဝ်းလုၵ်ႈမေး ပေႃႈမႄႈ ၸဝ်ႈလွႆမၢဝ်း လႆႈၵႂႃႇသဵင်ႈသၢႆၸႂ်ဝႆႉ တီႈမၼ်းတလေးၼႆၵေႃႈဝႃႈ ဢၼ်ၼႆႉၵေႃႈ မီးၶၢဝ်ႇဢွၵ်ႇမႃးၶႃႈၼႃႈ။ ၸႂ်ႈလွင်ႈတႄႉ ႁိုဝ်ဢမ်ႇလွင်ႈတႄႉၼႆတႄႉ ၵေႃႈဢမ်ႇပႆႇႁူႉ။ ၵူၺ်းၵႃႈ သင်ဝႃႈႁူႉၼႆၵေႃႈ ယိၼ်းမွင်ၸႂ်ၸွမ်း ၵေႃႉဢၼ်လႆႈသဵင်ႈၵၢမ်ႇသုတ်းမုၼ်ႁိုဝ် ၵေႃႉဢၼ်ဢမ်ႇလႆႈၵဵဝ်ႇၶွင်ႈ လွင်ႈၵၢၼ်သိုၵ်းၵၢၼ်မိူင်းၼၼ်ႉလႄႈသင်ၼႆ ၶႃႈႁဝ်းယွၼ်းၼွမ်းၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၽၢႆႇၶၢဝ်ႇ SSPP ဢိၼ်ႇၾူဝ်ႇ ၶဝ်တႅမ်ႈတၢင်ႇဝႆႉၶႃႈၼႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း တေမႃးၽတ်းၶေႃႈၼႄပီႈၼွင်ႉၶဝ်ၵႂႃႇထႅင်ႈဢိတ်းၼိုင်ႈ။ ဢၼ်ၼႆႉၵေႃႈ ပဵၼ်လွင်ႈသႄႉၼႄးၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈသႄႉၼႄးၶႃႈ။ ဢၼ်ၼႆႉၵေႃႈ SSPP ဢိၼ်ႇၾူဝ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 2 4 လိူၼ် ပီ 2025 RCSS သွတ်ႉမၢၵ်ႇသႂ်ႇ သၢႆသိုၵ်း SSPP လႄႈ ပေႃႈမႄႈၵူၼ်းမိူင်းထႅင်ႈ ၼႂ်းၸႄႈဝဵင်းမိူင်းၵိုင်။ ဢၼ်ၼႆႉၶႃႈၼႃႈ ပဵၼ်ၽၢႆႇၶၢဝ်ႇ ၼႂ်းတပ်ႉသိုၵ်းၵမ်းသိုဝ်ႈၶႃႈၼႃႈ။ ပေႃးၶႃႈမႃးတူၺ်းၸိူင်ႉၼႆ ၼႂ်းငဝ်းလၢႆး ဢၼ်ၶႂ်ႈလႆႈလွင်ႈၽွမ်ႉႁူမ်ႈၼၼ်ႉၼႆ တေပဵၼ်ၽၢႆႇၶူဝ်းလၢႆးၵူၺ်း။ ၽၢႆႇၶူဝ်းၶဵဝ်ၼၼ်ႉ တိုၼ်းဢမ်ႇမီးၶႂ်ႈလႆႈလွင်ႈၽွမ်ႉႁူမ်ႈၶႃႈ။ ယွမ်းႁဵတ်းၶီႈၶႃႈပိူၼ်ႈ ယွမ်းဢဝ်ၼႃႈၼင်ၼႃၼၼ်ႉ ဢဝ်ၶီႈၵႂၢႆးတႃး ႁႂ်ႈၵေႃႈ ယွမ်းဢွၵ်ႇၼႃႈတႅၼ်းပိူၼ်ႈ ယွမ်းပဵၼ်ၶီႈၶႃႈပိူၼ်ႈ ယွမ်းတေတိုၵ်းတႆးတေႃႇတႆးၼင်ႇၵၼ်ၶိုၼ်းၼႆ။ ဢၼ်ၼႆႉ SSPP တိုၼ်းၽွမ်ႉဝႆႉတႃႇသေႇ။ ၵူၺ်းၵႃႈ RCSS တွင်ႈတေတူဝ်ႈတၼ်း တႃႇတေၵႂၢတ်ႇလၢင်ႉ ၽဵဝ်ႈမွႆႈပႅတ်ႈၸုမ်းၶူဝ်းၶဵဝ်ၶႃႈႁိုဝ်ၼႆ ဢၼ်ၼႆႉ ႁဝ်းၶႃႈၵူၼ်းမိူင်းၵေႃႈ ပႂ်ႉမုင်ႈမွင်းယူႇၶႃႈ။ သင်ဝႃႈႁဵတ်းလႆႈၼႆၵေႃႈ ႁဵတ်းၶႃႈ။ သင်ဝႃႈႁဵတ်းပႆႇလႆႈၼႆၵေႃႈ တူၺ်းတူၺ်းသေ ၸွႆႈပိုတ်ႇပၼ်တၢင်း ပေႃႈမႄႈပီႈၼွင်ႉၵူၼ်းမိူင်း ႁႂ်ႈပေႃးလႆႈယူႇလူမ်ၵိၼ်သႃႇၵႂႃႇၼၼ်ႉၼႆ ၶတ်းၸႂ်ပၼ်ၵူၼ်းမိူင်းဢိတ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ၵဝ်ၶႃႈပဵၼ်ၽၢႆႇၵူၼ်းမိူင်းၶႃႈ။ ၵဝ်ၶႃႈဢမ်ႇၸႂ်ႈၽၢႆႇတပ်ႉသိုၵ်း၊ ၵဝ်ၶႃႈၵေႃႈဢမ်ႇယၢမ်ႈယူႇၼႂ်းတပ်ႉသိုၵ်း၊ ၵဝ်ၶႃႈၵေႃႈဢမ်ႇယၢမ်ႈယူႇၼႂ်းမုၵ်ႉၸုမ်းလႂ်မုၵ်ႉၸုမ်းၼိုင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ၵဝ်ၶႃႈမႃးထတ်းသၢင်တူၺ်းၶၢဝ်ႇ လွင်ႈဢၼ်တီႈၽူႈတႅမ်ႈတၢင်ႇ ၽူႈႁၵ်ႉၸိူဝ်ႉၸၢတ်ႈၶဝ် တႅမ်ႈတၢင်ႇဝႆႉၸိူဝ်းၼၼ်ႉၼႆ တႄႉမႃးၶိုၼ်းမႃးဢၢၼ်ႇတူၺ်း မႃးၽတ်းၶေႃးတူၺ်းတင်း ၽၢႆႇၶၢဝ်ႇ SSPP ဢိၼ်ႇၾူဝ်ႇ ၶဝ်တႅမ်ႈတၢင်ႇဝႆႉၼႆႉၼႆႉ မၼ်းဢမ်ႇၵႂႃႇၵၼ် မၼ်းဢမ်ႇၵႂႃႇတၢင်းလဵဝ်ၵၼ်။ လွင်ႈတႄႉၼၼ်ႉၼႆႉ ၼႂ်းၸုမ်းၶူဝ်းၶဵဝ် SSPP ဢမ်ႇယၢမ်ႈလၢတ်ႈဢွၵ်ႇၼႄ ပေႃႈမႄႈပီႈၼွင်ႉၵူၼ်းမိူင်းသေပွၵ်ႈ။ ၵူၺ်းၵႃႈ လွင်ႈဢၼ်သႄႉၼႄး ၼႄး RCSS လႄႈ ၵူၼ်းမိူင်းထႆး ၵူၼ်းႁႅင်းၵၢၼ်ယၢၼ်မိူင်းယူႇၼၼ်ႉၼႆႉ ပဵၼ်ၼႂ်းမုၵ်ႉၸုမ်း SSPP ၶူဝ်းၶဵဝ်ၵမ်းသိုဝ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶဝ်ဝႃႈ RCSS ယူႇႁူမ်ႈမၢၼ်ႈ ဢၼ်ဝႃႈၼၼ်ႉ ၼႂ်းဝၼ်းမိူဝ်ႈၼႆႉ ၽႂ်ယူႇႁူမ်ႈမၢၼ်ႈ ၽႂ်ယွမ်းႁဵတ်းၶီႈၶႃႈမၢၼ်ႈ ၽႂ်ယွမ်းႁဵတ်းၶီႈၶႃႈဝႃႉ ဢၼ်ၼႆႉ ပေႃးၵူၼ်းၵျႃႉတႄႉ တေလႆႈႁူႉၵၼ်ယူႇ။ ၵူၺ်းၵႃႈ ပေႃးၵူၼ်းငိူဝ်ႈ မိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ်ၶဝ် ဢွၼ်ႁူဝ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉၼႆႉ တူၵ်းတႅမ်ႇပဵင်းလိၼ်ၶႃႈၼႃႈ။ ၵမ်ႈၵႃႈ တေမႃးလၢတ်ႈထႅင်ႈ ၼႂ်းၸႄႈဝဵင်းၵေးသီး ပဵၼ်ၸိူင်ႉႁိုဝ် ယဝ်ႉပဵၼ်ၸိူင်ႉႁိုဝ်ထႅင်ႈ ၼႂ်းၸႄႈဝဵင်းၵေးသီး လႄႈ ၸႄႈဝဵင်းမိူင်းသူႈ ပဵၼ်ၸိူင်ႉႁိုဝ်ထႅင်ႈ ၵမ်ႈၶၢဝ်း တေမႃးတွပ်ႇပၼ်ထႅင်ႈၶႃႈၼႃႈ။ ၵူၼ်းသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA သွတ်ႉမၢၵ်ႇသႂ်ႇလူတ်ႉၵႃးသၢႆသိုၵ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၶီႈၶႃႈ UWSA လႄႈ လူတ်ႉၵႃးပေႃႈမႄႈပီႈၼွင်ႉၵူၼ်းမိူင်းထႅင်ႈ ၼႂ်းၸႄႈဝဵင်းမိူင်းၵိုင် ယွၼ်ႉဝူၼ်ႉၶွပ်ႈတေႃႇၵၢၼ်ၵိုတ်းတိုၵ်း။ ၶႂ်ႈၶူဝ်ဝႃႈ ယႃႇပေၵိၼ်ၼမ်ၼႃႇၶႃႈၼႃႇ မၢၵ်ႇၽွတ်ႉၼၼ်ႉ ႁူႉယူႇဝႃႈမၼ်းသူမ်ႈ သမ်ႉၶႂ်ႈၵိၼ်တိၵ်းတိၵ်းၶႃႈလႄႈ။ လိၵ်ႈႁူလၵ်း လိၵ်ႈႁူလိၵ်ႈတၢႆ တႅမ်ႈတၢင်ႇဝႃႈ တီႈလဵဝ်ၶဝ်ဢဝ်ၵၢင်လၼ်ႇဢဝ်လႄႈ မေႃမၼ်းၸႂ်လၢႆးငဝ်း SSPP ဢိၼ်ႇၾူဝ်ႇၼႃႇ ၽႂ်ၵေႃႈပဵၼ်ၵေႃႉတႅမ်ႈတၢင်ႇၶၢဝ်ႇၼႆဝႃႈ ယႃႇပေၵိၼ်ၼမ်ၼႃႇၶႃႈ မၢၵ်ႇၽွတ်ႉၼၼ်ႉၼႃႇ။ ႁူႉယူႇဝႃႈ မၼ်းပဵၼ်ၶၢဝ်းမၢၵ်ႇၽွတ်ႉတီႈႁႅင်ႈ ၸမ်တေမူတ်းယဝ်ႉၼႆ ၵႃႈမီးၵႃႈၵိၼ်ၼႆႉ မၼ်းၸႂ်ၼႃႇၼေႃႈ။ လိၵ်ႈႁူလိၵ်ႈတၢႆ တႅမ်ႈတႄႉတႄႉလႄႈ ၶၢဝ်ႇၵေႃႈ မၼ်းၸႂ်လၢႆးပိူၼ်ႈ။ ၵၢၼ်ၵိုတ်းတိုၵ်း တႆးတေႃႇတႆးလႄႈသင် ၵၢၼ်ၽွမ်ႉႁူမ်ႈ သွင်မူႇသွင်ၸုမ်းလႄႈသင် ၽၢႆႇတၢင်း SSPP ၶီႈၶႃႈ UWSA ပႆတုမ်ႉတွပ်ႇ ပိုတ်းယိုဝ်းၶိုၼ်း ၼႆယူႇယဝ်ႉ။ ၵဝ်ၶႃႈပႆႇၶႂ်ႈၶူဝ် ၶူဝ်တွင်ႉပၵႅၼ်ႇႁႃႉ မႄႈၼႆႉ ၼေႃႈ တႅမ်ႈတၢင်ႇၸိူင်ႉၼႆၼႆႉ ၵူၼ်းဢၢၼ်ႇၶၢဝ်ႇၵေႃႈ ပေႃးၶႂ်ႈၶူဝ် ယဵၼ်လႆႈၶႃႈၼႃႇ။ ၶိုၼ်းယူႇယဝ်ႉ။ မိူဝ်ႈၼႆႉ လိူၼ်ဢေႇပရိလ် 2 ဝၼ်း ၶၢဝ်းယၢမ်း 5 မူင်း 17 မိၼိတ်ႉၼၼ်ႉ ၵူၼ်းသိုၵ်း RCSS/SSA ႁပ်ႉသွတ်ႉမၢၵ်ႇ လူတ်ႉၵႃးသၢႆသိုၵ်း SSPP ၶီႈၶႃႈ UWSA SSPP ၶူဝ်းၶဵဝ် တီႈႁိမ်းၶူဝ်မႆႇ ၼမ်ႉတဵင်း ၸႄႈဝဵင်းမိူင်းၵိုင်ၼၼ်ႉ ႁူၵ်းလုၵ်ႈ မိူဝ်ႈလိူၼ်ဢေႇပရိလ် 1 ဝၼ်း ၶၢဝ်းယၢမ်းၵၢင်ၼႂ် 8 မူင်း 15 ဢၼ်ၼႆႉၶႃႈၼႃႇ 8 မူင်း 15 မိၼိတ်ႉ တူၺ်းၶႃႈ ပေႃးမၢၵ်ႇတႅၵ်ႇ ႁိုဝ်ဢမ်ႇၼၼ် ပိူၼ်ႈၺွပ်းၵူၼ်း သိုၵ်း RCSS ၵႂႃႇၺွပ်းၵူၼ်း ပေႃးၼႆၸိုင် ၶၢဝ်းယၢမ်းဢၼ်တီႈၶဝ်လူင်းၼႆႉ မၼ်းတိုၼ်းပႄႉပႄႉၸွမ်းၼင်ႇဢၼ်ၵူၼ်းမိူင်းလႆႈထူပ်းလႆႈၺႃးၸိူဝ်းၼၼ်ႉၶႃႈၼႃႇ။ ဢၼ်ၼႆႉ ပီႈၼွင်ႉၶဝ် ၸွင်ႇပိူင်ႈၸႂ်ၶႃႈၼႆႉ တွင်ႈဝူၼ်ႉဝႃႈ ဢေႃႈ ႁဵတ်းသင်လႄႈ ၶဝ်ႁူႉပေႃးတၢၼ်ႇၼၼ်ႉ ၶၢဝ်းယၢမ်းၼႆႉ ၶၢဝ်းယၢမ်းၼႆႉၼႆႉ ၵမ်းၼႆႉၵေႃႈ ဢၼ်ၵေႃႉႁဵတ်းၼၼ်ႉ တႅမ်ႈဝႆႉဝႃႈ ၶၢဝ်းယၢမ်းၼႆႉ ၶၢဝ်းယၢမ်းၼႆႉ 5 မူင်း 17 ၵမ်းၼႆႉမႃးထႅင်ႈ 8 မူင်း 15 မိၼိတ်ႉ ဢၼ်ၼႆႉႁဵတ်းမၼ်းပႄႉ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 ၶႃႈလႃႇ။ ဢၼ်ၼႆႉ သူၸဝ်ႈတွင်ႈဝူၼ်ႉလႆႈၶႃႈၼႄႇ။ ၸွင်ႇသူႁူႉဝႃႈ ၽၢႆႇ SSPP ၼၼ်ႉ ၵမ်ႈတိုၵ်ႉ ဢဝ်လွင်ႈတၢင်းသႂ်ႇႁၢႆႉပၢႆႉသီလႄႈ ၼႄး RCSS ယူႇႁိုဝ်ၼႆ ဢၼ်ၼႆႉ ၶိုၼ်းဝူၼ်ႉတူၺ်းၶႃႈ။ မိူၼ်ၸိူင်ႉၼင်ႇ တီႈၵွၼ်းဢိူင်ႇ တၢင်းလႂ်ၶႃႈၼၼ်ႉ တၢင်းပွတ်းထုင်ႉပူင်းၼႆႉၶႃႈၼႃႇ တီႈၺႃးၵႂႃႇၼၼ်ႉ ဢၼ်ဝႃႈၵႂႃႇယိုဝ်းတၢႆပႅတ်ႈၼၼ်ႉ ဢၼ်ၼၼ်ႉၵေႃႈ SSPP ၼႆႉ တႅမ်ႈတၢင်ႇဢဝ်ၶၢဝ်းယၢမ်းမၼ်းၼႆႉ မႅၼ်ႈဢဝ်ၵူႈၵမ်းၶႃႈ။ တီႈဢၼ်ၼႂ်းၵူၼ်းၼႂ်းပိုၼ်ႉတီႈၶဝ် လႆႈႁူႉလႆႈႁၼ်ၸိူင်ႉၼၼ်ၵေႃႈ မႅၼ်ႈဢဝ်ပႅတ်ႈ။ ၵူၺ်းၵႃႈ ႁဵတ်းသင်လႄႈ SSPP ၶဝ်သမ်ႉ တႅမ်ႈတၢင်ႇၶၢဝ်းယၢမ်းလႄႈ လွင်ႈတၢင်းဢၼ်လႆႈၵိူတ်ႇၶိုၼ်ႈပဵၼ်မႃး ၼႂ်းၶၢဝ်းယၢမ်းၼၼ်ႉ တႄႉတႄႉတေႃးတေႃးလႃႇၼႆ ၸွင်ႇပီႈၼွင်ႉၶဝ်ပႅၵ်ႇၸႂ်ၶႃႈၼႄႇ။ ၸွင်ႇပီႈၼွင်ႉၶဝ်ဝူၼ်ႉဝႃႈ RCSS ၼႆႉ တေၵႂႃႇႁဵတ်းႁႂ်ႈ SSPP ၼႆႉ တေၵႂႃႇၵဵပ်းဢဝ်ၶၢဝ်းယၢမ်း တီႈဢၼ်မၼ်းပဵၼ်ၼၼ်ႉ လႆႈတႅတ်ႈတေႃးမွၵ်ႈၼႆႉၼႆႉ ၶိုၼ်းဝူၼ်ႉတူၺ်းၶႃႈ။ တေပဵၼ် RCSS ႁႃႉ တေပဵၼ် SSPP ၽၢမ်းတႃၵူၼ်းမိူင်းႁႃႉၼႆ ဢၼ်ၼႆႉ လူဝ်ႇလႆႈဝူၼ်ႉၶႃႈဢေႃႈ ၼႃႇ။ ဢၼ်ၼႆႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၵိုင်ၼႆႉၵေႃႈ ပိူဝ်ႈဝႃႈ လူဝ်ႇဢဝ်ႁူမ်ႇလူမ်ႈပၼ် ၸုမ်းသိုၵ်းဝႃႉ တီႈၵၢတ်ႇၽုၺ်း။ တီႈၵၢတ်ႇၽုၺ်းၼႆႉၵေႃႈ ဢမ်ႇပေႃးပိူင်ႈသင်ၵၼ် တီႈမိူင်းပွၵ်ႉ ၶႂ်ႈဝႃႈပဵၼ်ဢၼ်ႁႅင်းယႂ်ႇသေပိူၼ်ႈ တီႈၼႂ်းၸႄႈဝဵင်း တီႈဝဵင်းမိူင်းပွၵ်ႉ။ ၵမ်းၼႆႉ မိူၼ်ၸိူင်ႉၼင်ႇဝႃႈ တီႈမိူင်းပွၵ်ႉၼႆႉ ပဵၼ်တီႈယူႇဝႃႉ။ ၵူၺ်းၵႃႈ သင်ဝႃႈပဵၼ်တီႈယူႇဝႃႉတႄႉတႄႉၼႆႉ ၶႂ်ႈၽၢၵ်ႇၽၢင်ႉထိုင်ဝႃႈ ဢၼ်တီႈၵၢတ်ႇၽုၺ်းၼႆႉၵေႃႈ ဢမ်ႇပိူင်ႈၵၼ်တင်းတီႈမိူင်းပွၵ်ႉၶႃႈ။ လီဢမ်ႇလီ တီႈၵၢတ်ႇၽုၺ်းမိူင်းၵိုင်ၼႆႉၼႆႉ သင်ဝႃႈ ၽူႈႁတ်းႁၢၼ်ႁဝ်းၶဝ် ၶႂ်ႈၵႂၢတ်ႇလၢင်ႉၽဵဝ်ႈပႅတ်ႈ ၸုမ်းဢၼ်လၢၵ်ႈၼၢၵ်ႈၵွင်ႈၵၢင်ႇ ဢၼ်လီလီၼၼ်ႉၼႆ ဢမ်ႇပေႃးၵႆပေႃးၸမ်သေ တွတ်ႇပႅတ်ႈ တီႈၼႆႈ သူတေတတ်းပႅတ်ႈၶႅင်ႈ တတ်းပႅတ်ႈၶႃၶဝ်လႆႈၼမ်ၸႃႉၶႃႈၼႆႉ တီႈၵၢတ်ႇပုၺ်းမိူင်းၵိုင်ၼႆႉၶႃႈၼႃႇ။ ပဵၼ်တီႈၵဵပ်းမၢၵ်ႇမူႉၸိုၼ်းယၢမ်းၶဝ်တင်းၼမ်ၶဝ်။ ယဝ်ႉၵေႃႈ ႁႅင်းၵူၼ်းဢၼ်ပဵၼ်သိုၵ်းဝႃႉၼၼ်ႉ တေယူႇတၢင်းၼႂ်း၊ ဢၼ်ယူႇပႂ်ႉၽၵ်းတူလႄႈ ယူႇဝႆႉၶွပ်ႈၼွၵ်ႈၼၼ်ႉ တေပဵၼ်သိုၵ်းၶူဝ်းၶဵဝ် SSPP တင်းပိုၵ်းၶႃႈ။ ပေႃးသူၸဝ်ႈၶႂ်ႈႁူႉလွင်ႈတႄႉတေႃႇမၼ်း ၵဝ်ၶႃႈတေလၢတ်ႈၼႄၼႃႇ၊ ၵဝ်ၶႃႈတေလၢတ်ႈၼႄ။ ယဝ်ႉၵေႃႈ ၼႂ်းၸႄႈဝဵင်းမိူင်းၵိုင် ဢၼ်တီႈဝႃႈပဵၼ်ၼမ်ႉသွင်မႄႈႁေ ၵႂႃႇၸၢပ်ႈၵၼ်ၼၼ်ႉ တီႈၼၼ်ႈၼၼ်ႉ တေမီးၸုမ်းၵျႃႇၽႅၼ်ႉ ပဵၼ်ၸုမ်းပီႈမွင်ႇၼူၵ်ႉၶဵဝ် ႁိုဝ် ပီႈမွင်ႇၼူၵ်ႉၶုမ်ႈၶဝ် ပဵၼ်ၵူၼ်းၵေႃႉဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉဢၼ်ၼႆႉ ဢၼ်ၼႆႉၶႃႈၼႃႇ ၶႃႈႁဝ်းတေလၢတ်ႈၼႄ။ ၵမ်းၼႆႉ ဢၼ်ဢဝ်ႁူမ်ႇလူမ်ႈပၼ်ၸုမ်းလဝ်ႈပၢၼ်ႇ ၵျႃႇၽႅၼ်ႉလႄႈ ၸုမ်းသိုၵ်းဝႃႉ UWSA တီႈၵၢတ်ႇၽုၺ်းၼၼ်ႉ ပဵၼ်သိုၵ်းၶူဝ်းၶဵဝ်လၢႆလၢႆၶႃႈ၊ ပဵၼ်တႆးလၢႆလၢႆၶႃႈ၊ ပဵၼ်တႆးလၢႆလၢႆၶႃႈၼႃႇ။ ဢၼ်ၼႆႉပွင်ႇဝႃႈ ၼႂ်းၸုမ်းၶူဝ်းၶဵဝ်ၼႆႉ တႃႇတေၶႂ်ႈလႆႈလွင်ႈၽွမ်ႉႁူမ်ႈၼၼ်ႉ ၶဝ်တိုၼ်းတေႁႃတၢင်ႇတၢင်းၽိတ်းၶူဝ်းလၢႆးႁေ ၼင်ႇႁိုဝ်ၵူၼ်းမိူင်းတေၸင်းၶူဝ်းလၢႆးၼၼ်ႉၼႆ ၶဝ်ၶတ်းၸႂ်လွင်ႈၼႆႉၵူၺ်းၶႃႈ ၼႂ်းဝၼ်းမိူဝ်ႈၼႆႉ။ တႃႇတေဝႃႈ ႁႂ်ႈၵူၼ်းမိူင်းပွင်ႇၸႂ် ႁႂ်ႈၵူၼ်းမိူင်းပေႃးႁၼ်လီၵမ်ႉထႅမ်တပ်ႉသိုၵ်းၶဝ်တင်းသွင်ၽၢႆႇၼၼ်ႉၼႆ ၶဝ်ဢမ်ႇၶႂ်ႈႁဵတ်း။ ၼင်ႇႁိုဝ်ပိူၼ်ႈတေဢမ်ႇၶႂ်ႈၵမ်ႉထႅမ် RCSS ၼၼ်ႉ ၼင်ႇႁိုဝ်ပိူၼ်ႈတေဢမ်ႇၶႂ်ႈၵမ်ႉထႅမ် RCSS ၼၼ်ႉၼႆၸိုင် ၶဝ်ၵေႃႈတိုၼ်းႁႃလွၵ်းလၢႆးၸိူဝ်းၼႆႉတိၵ်းတိၵ်း။ ၵွပ်ႈပိူဝ်ႈဝႃႈ ႁဵတ်းသင်လႄႈ တၢင်းၸႄႈဝဵင်းမိူင်းၵိုင်ၼႆႉ ပီႈမွင်ႇၼူၵ်ႉၶုမ်ႈႁိုဝ် ၸၢႆးမွင်ႇၼူၵ်ႉၶဵဝ် လႄႈ ပီႈၸၢႆးသႅင်ဝႃႉႁိုဝ် ဢၢႆႈသႅင်ဝႃႉ လိုပ်ႈၵူၼ်းမိူင်းပၢႆႈ ၽၢႆႇတၢင်းတူၵ်းဝဵင်းမိူင်းၵိုင်ယဝ်ႉ ၽၢႆႇတၢင်းဢွၵ်ႇဝဵင်းမိူင်းၵိုင်ထႅင်ႈ။ ဢၼ်ၼႆႉမၼ်းပွင်ႇဝႃႈ ၽႂ်ယူႇၸွမ်းမၢၼ်ႈၵၼ်တႄႉ RCSS ႁႃႉ SSPP ၼႆ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းတေလႆႈႁူႉတႅတ်ႈတေႃးၵၼ်။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၵိုင်ၼႆႉ မိူဝ်ႈလဵဝ်ၼႆႉ တုၵ်ႉၶသေၵူႈၸႄႈဝဵင်းၶႃႈၼႃႇ၊ တုၵ်ႉၶသေၵူႈၸႄႈဝဵင်း။ မိူၼ်ၸိူင်ႉၼင်ႇ ၸႄႈဝဵင်းလၢႆးၶႃႈၼႆႉ ၽၢႆႇဢွၵ်ႇဝဵင်းလၢႆးၶႃႈ ဢၼ်တီႈဝႃႉၶဝ်မႃးပၢင်းပၵ်းတပ်ႉဝႆႉၼၼ်ႉ ၵူၼ်းမိူင်းၵႂႃႇငၢႆႈမႃးလူမ် ပိူၼ်ႈဢဝ်ၸႂ်ၵူၼ်းမိူင်းဢႃႈ။ ၼင်ႇႁိုဝ်ၶဝ်တေယူႇငၢႆႈ ၼင်ႇႁိုဝ်တပ်ႉသိုၵ်းၶဝ်တေယူႇငၢႆႈယူႇလႆႈၼၼ်ႉ ပိူၼ်ႈႁဵတ်းၸိူင်ႉၼႆ။ ၵူၺ်းၵႃႈ ပေႃး SSPP မႃး ပေႃးၼႆ သိုၵ်းၶူဝ်းၶဵဝ်မႃးၼႆၼႆ မိူၼ်ၸိူင်ႉဝႃႈ ၶဝ်ၼႆႉပဵၼ်ၸဝ်ႈပဵၼ်ၶုၼ် ပဵၼ်ၶုၼ်ႁေႃၶမ်းလူင်တႄႉတႄႉႁေ မႃးပေႉၵိၼ်ၵူၼ်းမိူင်းၸိူင်ႉၼႆၶႃႈဝႃႈ။ ၼႂ်းၸႄႈဝဵင်းလၢႆးၶႃႈၵေႃႈမီးမႃးထႅင်ႈ။ ၵူၺ်းၵႃႈ ဢၼ်တုၵ်ႉၶၼႆႉ တေပဵၼ်ၼႂ်းၸႄႈဝဵင်းမိူင်းၵိုင်တႄႉတႄႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ပွတ်းလႂ်ဢိူင်ႇလႂ်ၵေႃႈ ၶႃႈတေဢမ်ႇလၢတ်ႈၼႃႇ။ လွင်ႈတၢင်းၸိူဝ်းၼႆႉၵေႃႈ ၶႃႈတေတေႃႇပၼ်ၵႂႃႇၵမ်းဢိတ်းဢိတ်းၶႃႈၼႃႇ၊ ထွမ်ႇတူၺ်းၵတ်းၵတ်းၶႃႈ။ 8 မူင်း 15 မႅၼ်ႈၽွင်းလူတ်ႉၵႃးသၢႆသိုၵ်း SSPP ၶူဝ်းၶဵဝ် လုၵ်ႉဝၢၼ်ႈပၢင်ႇၵေႇတု ၵႂႃႇတၢင်းဝဵင်းမိူင်းၵိုင် မိူဝ်ႈႁွတ်ႈၽႅဝ်တီႈၶွင်ႇၼႃးႁီး ၼႂ်းၵႄႈၵၢင်ဝၢၼ်ႈပၢင်ႇၵေႇတု လႄႈ ဝၢၼ်ႈၼႃးတီး ၼႂ်းဢိူင်ႇပၢင်ႇၵေႇတု ၸႄႈဝဵင်းမိူင်းၵိုင်ၼၼ်ႉ ၵူၼ်းသိုၵ်း RCSS သွတ်ႉမၢၵ်ႇသႂ်ႇထႅင်ႈ 10 လုၵ်ႈ။ ဢူဝ်းႁူဝ်း လၢင်ႉၵၢၼ်မူတ်းယဝ်ႉ သိုၵ်းၶူဝ်းၶဵဝ်တႄႉ ပေႃး 10 လုၵ်ႈတႄႉၼေႃႈ။ 10 လုၵ်ႈ ၸၢၵ်ႇမၢၵ်ႇတိူဝ်ႉၺႃးလူတ်ႉၵႃးသွင်ႁွႆးသေ သၢႆသိုၵ်း SSPP ၶူဝ်းၶဵဝ် ဢမ်ႇမီးလွင်ႈတုမ်ႉတိူဝ်ႉ မၢတ်ႇၸဵပ်း ဢမ်ႇမီးလွင်ႈတုမ်ႉတိူဝ်ႉ မၢတ်ႇၸဵပ်းသင် လွတ်ႈၽေးလီငၢမ်းယူႇယဝ်ႉၼႆၶႃႈၼေႃႈ။ ပေႃးပဵၼ်ၵူၼ်းသိုၵ်း RCSS ၵႂႃႇႁၢင်ႈမၢၵ်ႇၵၢင်ႈမၢၵ်ႇႁေ တႃႇတေသွတ်ႉသႂ်ႇသူၼၼ်ႉၼႆႉ ၵႃးၼိုင်ႈလမ်းၼႆႉ ဢမ်ႇၸႂ်ႈၵႃးၵေႃႇ မၼ်းဢမ်ႇၸႂ်ႈၵႃးၵေႃႇၼႃႇ။ ဢမ်ႇၸႂ်ႈဝႃႈ မၢၵ်ႇဢွၼ်တၢၼ်ႇႁူဝ်မဵဝ်းမိုဝ်းႁေၵေႃႈ ပၼ်ႇဢိၼ်ႇဢိၼ်ႇဢိၼ်ႇႁဵတ်းၼႆဝႃႈ ၺႃးသွင်ႁွႆးၵေႃႈတႄႉ မၼ်းဢမ်ႇၸႂ်ႈယူႇ။ ၽႅၼ်ၵၢၼ်ဢၼ်ၼႆႉ ပေႃးတေသႂ်ႇႁၢႆႉပိူၼ်ႈၼႆ ႁႂ်ႈမၼ်းၼဵပ်ႉၼဵၼ်းဢိတ်းၶႃႈၼႃႇ၊ ႁႂ်ႈမၼ်းတႅတ်ႈတေႃး ႁႂ်ႈမၼ်းၼႃႈယုမ်ႇယမ်ႁေၼႆ ဢိတ်းၼိုင်ႈ ၸွင်ႇလႆႈၶႃႈႁႃႉ။ ၵူၼ်းဢၼ်ပႂ်ႉသွတ်ႉမၢၵ်ႇတႃႇ 10 လုၵ်ႈလႄႈ ၺႃးၵႃးသွင်ႁွႆးၵူၺ်းတႄႉ ဢၼ်ၼႆႉ ၽႅၼ်ၵၢၼ်ဢၼ်ၼႆႉ မၼ်းပဵၼ် မိူၼ်မိူဝ်ႈပၢၼ်ႁဝ်းပဵၼ်လုၵ်ႈဢွၼ်ႇၼၼ်ႉဝႃႈ ပိူၼ်ႈလွၵ်ႇၶဝ်ဝႃႈ ပူႇပၢတ်ႇ ပူႇပၢတ်ႇၼၼ်ႉယူႇၼေႃႈ၊ ၶႂ်ႈဝႃႈၼၼ်ၵူၺ်းၵၼ်ၼႃႇ။ ပေႃးၶႃႈလၢတ်ႈၸိူင်ႉၼႆ သမ်ႉတေဝႃႈ သူၸိူဝ်းၼႆႉ မေႃသႂ်ႇႁၢႆႉ မေႃယႃႉၼႂ်းၵႄႈၵၢင်တပ်ႉသိုၵ်းၼႃႇ၊ ယႃႇပေဢဝ်ဢွၵ်ႇမႃးထႅင်ႈဝႃႈ ၵူၼ်းဢွၵ်ႇၶၢဝ်ႇၼၼ်ႉ ပဵၼ်ၵူၼ်းယႃႉၼႂ်းၵႄႈၵၢင်တပ်ႉသိုၵ်း ဢမ်ႇၶႂ်ႈႁႂ်ႈတပ်ႉသိုၵ်းႁူမ်ႈၵၼ်ဝႃႈၼၼ်။ ပေႃးဢမ်ႇတိုၵ်ႉမီးဢွၵ်းဢေႃယူႇၼႂ်းႁူဝ်ယူႇ ပေႃးၼႆ ယႃႇလၢတ်ႈၵႂၢမ်းၶေႃႈၼႆႉၶႃႈၼႃႈ လီဢၢႆမႃၶႃႈ။ ၵဝ်ၶႃႈလၢတ်ႈသိုဝ်ႈသိုဝ်ႈၶႃႈၼႃႈ။ ပေႃးဝႃႈလၢတ်ႈၵႂႃႇလၢတ်ႈမႃး ႁဵတ်းၸိူင်ႉၼႆယဝ်ႉ ၵမ်းၼႆႉ ပေႃးဝႃႈ မၢၵ်ႇ 10 လုၵ်ႈ ႁမ်ႉတိုဝ်ႉၺႃးၵႃး 200 ၵူၺ်းၼႆတႄႉ မၼ်းတေမၢၼ်ႇမႅၼ်ႈႁႃႉ ဢမ်ႇမၢၼ်ႇမႅၼ်ႈ ၽၢႆႇ RCSS ၶဝ်တေႁဵတ်းလွၵ်ႇၶဝ်ႁႃႉ ဢမ်ႇၼၼ် ပိူၼ်ႈႁိုဝ် ပိူၼ်ႈဝႃႈ လွၵ်ႇၼူၵ်ႉတူႈ ဢၼ်ဝႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈ ပဵၼ်ၵူၼ်းဢွၵ်ႇၶၢဝ်ႇၵေႃႈ ပေႃးဢမ်ႇယဵၼ်လႆႈၼေႃႈ လွင်ႈတၢင်းၶႆႈၶူဝ်ၼႆႉၵေႃႈ မၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈဝႃႈ ပေႃးပိူၼ်ႈဢၢၼ်းသွတ်ႉၼႆတႄႉတႄႉၼႆ ၵႃးတေ ဢၼ်ၵူၼ်းသူမႃးၼႂ်းၵႃးတဵမ်လမ်းၼၼ်ႉ မၼ်းမီးလွတ်ႈလွၵ်ႇ လွတ်ႈၵေႃႈတေၶၢၼ်ၸႂ်ဢႃႈ ၼႃႈ။ ပေႃးပဵၼ် RCSS ၶဝ်ႁဵတ်းတႄႉ ၼႂ်းဝၼ်းမိူဝ်ႈၼႆႉ တႃႇတေသႂ်ႇႁၢႆႉပၢႆႉသီၸုမ်း RCSS တႃႇတေႁႃၵဵပ်းသိုၵ်းလႆႈငၢႆႈၼၼ်ႉၼႆႉ မၼ်းငၢႆႈဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉ။ မိူင်းတႆးပွတ်းႁွင်ႇ ဢၼ်တိုၵ်ႉပၢႆႈၶဝ်ႈမႃးမိူင်းထႆးၵေႃႈ မီးတိၵ်းတိၵ်း မိူဝ်ႈလဵဝ်ၼႆႉ။ ယဝ်ႉၵေႃႈ ဢၼ်တီႈဝႃႈ ယွၼ်းသိုၵ်း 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 လုၵ်ႈပိူၼ်ႈပၢႆႈ ၶဝ်ႈၵႂႃႇမိူင်းၶႄႇ ၵႂႃႇမိူင်းထႆး ပေႃးလုၵ်ႈသူမႃးၵေႃႈ တေဢဝ်ပေႃႈမႄႈသူၵႂႃႇ ပေႃႈမႄႈပိူၼ်ႈၵေႃႈ ၵႃႈလႆႈပွႆႇပႅတ်ႈႁိူၼ်းပႅတ်ႈယေး ၶဝ်ႈမႃးမိူင်းထႆး မိူင်းတႆးပွတ်းႁွင်ႇၼႆႉ ႁၢမ်ႈယွၼ်းသိုၵ်းၶူဝ်းၶဵဝ်ၼႆႉ ဢမ်ႇလၢတ်ႈပႃးလႃႇဢေႈ။ ၽူႈၶၢၼ်ပၢၵ်ႇလႄႈ ၽူႈတႅမ်ႈတၢင်ႇၶၢဝ်ႇ ၼႂ်းၸုမ်းၶူဝ်းၶဵဝ်ၶဝ် ဢဝ်လွင်ႈမၢၼ်ႇမႅၼ်ႈ လွင်ႈသိုဝ်ႈၸႂ်ႈၽွင်ႈၶႃႈလႄႈ။ ဢၼ်ဝႃႈ RCSS ႁူမ်ႈမၢၼ်ႈႁေ တႃႇတေတိုၵ်းၶိုၼ်းၶူဝ်းၶဵဝ်ဢိူဝ်ႈ ဝႃႈၼၼ် မၼ်းလူဝ်ႇ RCSS ဢမ်ႇလူဝ်ႇၵႂႃႇႁူမ်ႈၸုမ်းလႂ်လူး။ ပေႃးဢၼ်ႁူမ်ႈသိုၵ်းမၢၼ်ႈႁေ တႃႇပေႃးၼႆၸိုင် သူဢမ်ႇထိုင်သၢမ်မၼ်းၼႃႇ ငႅၼ်းၸွၼ်ႈသူမူတ်းဢႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်သူႁဵတ်းယူႇၼႂ်းမိူင်းတႆးပွတ်းႁွင်ႇ မီးပဵၼ်ၵဝ်ႈၸုမ်း လမ်း RCSS ၸုမ်းလဵဝ်ၼႆႉ ၶၢဝ်းတၢင်း 2 ပီပၢႆၼႆႉ ဢမ်ႇလီဢၢႆၵူၼ်းၵေႃႈလီဢၢႆ ဢၢႆတူဝ်သီႇတိၼ် ပႂ်ႉယွၼ်းၵိၼ်ၶဝ်ႈႁူဝ်ၶုၼ်လႆၼၼ်ႉၽွင်ႈၶႃႈလႄႈ။ ပေႃးၵဝ်ၶႃႈလၢတ်ႈမၼ်းသိုဝ်ႈသႅပ်ႇၸိူင်ႉၼႆၶႃႈဢေႃႈ ပီႈၼွင်ႉၶဝ် တွင်းပယုမ်ႇၶႃႈဢေႃႈ။ သမ်ႉဝႃႈ ၶႂ်ႈမၢင်ၵၼ် ႁႂ်ႈႁူႉတူဝ်ၽူႈတူဝ်မႄႈ ႁႂ်ႈႁူႉၽႂ်ပႄႉၽႂ်သုမ်း မၢင်လႄႈ ၸၢမ်းလႄႈ ၽႂ်ဢမ်ႇပၼ် ၽႂ်ဢမ်ႇႁၢမ်ႈလူး ၽႂ်ဢမ်ႇႁႄႉ ၽႂ်ဢမ်ႇၵၢင်ႈလူးၼၼ်ႉ ၵူၺ်းၵႃႈ ယႃႇဢွၵ်ႇမႃးလၢတ်ႈလၢႆလၢႆ။ RCSS ၶဝ်ၼၼ်ႉ ပၢၵ်ႇၵွင်ႈၶဝ်ၵေႃႈဝႃႈ မိူဝ်ႈလႂ် ၼူၵ်ႉၶဵဝ်တေဝိၼ်မႃး ဢမ်ႇၼၼ် မႅင်းမူၼ်းၶဵဝ်တေဝိၼ်မႃး ပၢၵ်ႇၵွင်ႈပေႃးၵေႃႈ သၼ်ႇႁိုၵ်းႁိုၵ်းဢႃႈ ၼႆၶဝ်လၢတ်ႈယူႇၼႃႇ ၼႃႇ။ ၵူၺ်းၵႃႈ ၽၢႆႇပုၼ်ႉသမ်ႉ ႁဵတ်းၸိူင်ႉႁိုဝ်လႃႇ ႁတ်းႁႃႉ ဢမ်ႇႁတ်း ဝႃႈလႃႈၵေႃႈ ပေႃးၵတ်းၵတ်းမႃးၵေႃႈ မူၼ်ႉၶဝ်ႈယၢမ်ႈၶၢႆ တႃႇတေဢဝ်ႁူဝ်မူၵ်း တူင်ႇသိၼ်ႈႁေ ယဝ်ႉယႃႇၶႄႇၶႄႇလီငၢမ်းၵႂႃႇ ၸိူင်ႉၼၼ်ၵူၺ်းႁႃႉတေႃႈ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ ယႃႇၽိတ်းၸႂ်ၶႃႈၼႃႈ။ 10 လုၵ်ႈ ၸၢၵ်ႇမၢၵ်ႇတိူဝ်ႉၺႃး လီငၢမ်းယူႇ။ လိူဝ်သေၼၼ်ႉ မိူဝ်ႈပူၼ်ႉမႃး ၼႂ်းလိူၼ်မၢတ်ႉၶျ် 31 ဝၼ်း ၶၢဝ်းယၢမ်းၵၢင်ၼႂ် 9 မူင်း 15 ၼႆႉ သူၸဝ်ႈတူၺ်းၶၢဝ်းယၢမ်း ဢၼ်ၶဝ်တႅမ်ႈတၢင်ႇၼႆႉၵေႃႈ ပေႃးၶႃႈၼႃႈ။ ၸႂ်ႈတႄႉႁႃႉ ဢမ်ႇၸႂ်ႈတႄႉၼႆ ပေႃးဝႃႈမၼ်းပဵၼ်လွင်ႈတႄႉၼႆ ၵူၼ်းဢၼ်မိူင်းႁဝ်းၼႆႉၶႃႈၼႃႈ တႃႇတေၵႂႃႇၵဵပ်းတႄႉ တႃႇတေၵႂႃႇၵဵပ်းၶွမ်တွမ်ၸူႉ ၶၢဝ်းယၢမ်းလႄႈ ဝေႇလႃးမၼ်းၼၼ်ႉ မၼ်းတေဢမ်ႇၸႂ်ႈမိူၼ်ၸိူင်ႉၼင်ႇ ၵူၼ်းဢၼ်ၵႂႃႇဝၢင်းလႄႈ ၵႂႃႇပိုဝ်ႈဝႆႉၼႃႈ။ ၶႃႈႁဝ်းတေလၢတ်ႈၼႄ မၼ်းဢမ်ႇၸႂ်ႈၶႃႈၼႃႈ။ မိူဝ်ႈၽွင်းလူတ်ႉၵႃး ပေႃႈမႄႈၵူၼ်းမိူင်း လုၵ်ႉတၢင်းၸႄႈဝဵင်းတၢင်ႉယၢၼ်း တေၵႂႃႇၸူးပီႈၼွင်ႉ ၼႂ်းၸႄႈဝဵင်းမိူင်းပိူင် မိူဝ်ႈႁွတ်ႈၽႅဝ် မိူဝ်ႈႁွတ်ႈၽႅဝ် ၼႂ်းၵႄႈဝၢၼ်ႈႁၢမ်းငၢႆး လႄႈ ဝၢၼ်ႈပၢင်ႇၵေႇတူႉ ၸႄႈဝဵင်းမိူင်းၵိုင်ၼၼ်ႉ ၺႃးၵူၼ်းသိုၵ်း RCSS ႁပ်ႉသွတ်ႉမၢၵ်ႇသႂ်ႇ ၸဵတ်းလုၵ်ႈ။ ၼမ်တႄႉၼမ်ဝႃႈ မၢၵ်ႇတႅၵ်ႇ သီႇလုၵ်ႈ မၢၵ်ႇဢမ်ႇတႅၵ်ႇ သၢမ်လုၵ်ႈ သေ ၸၢၵ်ႇမၢၵ်ႇတိူဝ်ႉၺႃး ၽၵ်းတူၵႃး လူႉၵွႆၵမ်ႈၽွင်ႈယူႇယဝ်ႉ။ မိူဝ်ႈၼႂ်းလိူၼ်မၢတ်ႉၶျ် 30 ဝၼ်းၼၼ်ႉၵေႃႈ မႅၼ်ႈၽွင်းၵႃးၵူၼ်းမိူင်း လုၵ်ႉတီႈဝၢင်မိူင်း ၵႂႃႇတၢင်းဝၢၼ်ႈႁႄႉ မိူဝ်ႈႁွတ်ႈၽႅဝ်ႁိမ်းဝၢၼ်ႈႁႄႉ ၶၢဝ်းယၢမ်းၵၢင်ၼႂ် 8 မူင်း 15 တူၺ်းၶႃႈ ဝေႇလႃးမၼ်းၼႆႉ လႆႈလႄႇၵၼ်လၢႆလၢႆၶႃႈၼႃႈ။ ဝေႇလႃးၶၢဝ်းယၢမ်းမၼ်းၼၼ်ႉ လႆႈလႄႇၵၼ်လီလီ ဢမ်ႇပေႃးၵႂႃႇၵၼ်ၵႆၶႃႈ။ ၵွပ်ႈၼၼ်လႄႈ ဢၼ်ၵူၼ်းၵႂႃႇဝၢင်းလႄႈ ၵူၼ်းဢၼ်ဢဝ်ၶၢဝ်ႇၼႆႉ ပဵၼ်ၵေႃႉလဵဝ်ၵၼ်ႁူႉၼႃႈ။ ဢၼ်ၼႆႉ သူၸဝ်ႈၸပ်းတူၺ်းလီလီၶႃႈ။ ၶၢဝ်ႇတေၽတ်းၵႂႃႇလွႆးလွႆးၶႃႈၼႃႈ။ ၼၼ်ႉ ၵူၼ်းသိုၵ်း RCSS ႁပ်ႉသွတ်ႉမၢၵ်ႇသႂ်ႇလႄႈ ၸၢၵ်ႇမၢၵ်ႇတိူဝ်ႉၺႃး လူတ်ႉၵႃးလူႉၵွႆ ၵမ်ႈၽွင်ႈ ၵူၼ်းမိူင်းဢၼ်ၶီႇမႃးၼႂ်းလူတ်ႉၵႃး လႆႈမၢတ်ႇၸဵပ်းၸွမ်းသွင်ၵေႃႉသေ ၸုမ်းၽၢႆႇပၢႆးယူႇလီ SSPP မိူဝ်ႈၼႆႉ ဢၢၼ်ႇၶၢဝ်ႇႁႂ်ႈၶႂ်ႈၶူဝ်တိၵ်းတိၵ်းဝႃႈ ပဵၼ်သင်ၼၼ်ႉ ၸုမ်းၽၢႆႇပၢႆးယူႇလီ SSPP ၶူဝ်းၶဵဝ် လႆႈႁပ်ႉ တူၺ်းထိုင်ယူတ်းယႃပၼ်ၵႂႃႇယူႇယဝ်ႉ။ လၢႆးႁဵတ်းသၢင်ႈဢၼ်ၽၢႆႇ RCSS လႄႈ ႁႃပႂ်ႉ ႁၢင်ႈမၢၵ်ႇသွတ်ႉမၢၵ်ႇသႂ်ႇ သၢႆသိုၵ်း SSPP ၶူဝ်းၶဵဝ်ႁဝ်းလႄႈသင် ႁၢင်ႈမၢၵ်ႇသွတ်ႉမၢၵ်ႇသႂ်ႇ ပေႃႈမႄႈၵူၼ်းမိူင်း လၢႆပွၵ်ႈလၢႆၵမ်းၼၼ်ႉလႄႈသင် ပဵၼ်လွင်ႈတၢင်း ဢၼ်ႁဵတ်းႁႂ်ႈတုမ်ႉတိူဝ်ႉလွင်ႈၵိုတ်းတိုၵ်း ပဵၼ်လွင်ႈဢၼ် သင်ၶႃႈၼႆ ၶႃႈၵေႃႈၶႂ်ႈၶူဝ်ႁႅင်းၼႃႇ လွင်ႈၵိုတ်းတိုၵ်း ၼႂ်းၵႄႈၵၢင်တပ်ႉသိုၵ်းတႆးသွင်ၸုမ်းသေ ဢမ်ႇၵႃး ပဵၼ်လွင်ႈတုမ်ႉတိူဝ်ႉပႃးသၢႆၸႂ်ပေႃႈမႄႈၵူၼ်းမိူင်း တုမ်ႉတိူဝ်ႉပႃးၵၢၼ်ႁူမ်ႇလူမ်ႈ ၵၢၼ်ႁႃၵိၼ်လဵင်ႉတွင်ႉ ပေႃႈမႄႈၵူၼ်းမိူင်းတႄႉတႄႉဝႃႈဝႃႈလႄႈ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၶူဝ်းၶဵဝ် ၵေႃႈဢမ်ႇႁၼ်လီၸွမ်းသေ သၢၼ်ၶတ်းတေႃႇလၢႆးႁဵတ်းသၢင်ႈၼၼ်ႉ ဢၼ်ၼႆႉ ႁၢဝ်ႈႁၢဝ်ႈႁႅင်းႁႅင်းယူႇၶႃႈ။ သွတ်ႉမၢၵ်ႇ RCSS SSPP ၼႆၶႃႈဝႃႈၼႃႇ။ ၼႆႉ ၵဝ်ၶႃႈပႆႇၶႂ်ႈၶူဝ်ၵေႃႈဢမ်ႇႁူႉၶႃႈၼေႃႈ။ ပေႃးၵဝ်ၶႃႈၶႂ်ႈၶူဝ် ႁဵတ်းၸိူင်ႉၼႆ သမ်ႉပဵၼ်ၸိူင်ႉႁိုဝ်ၶႃႈၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈၶႂ်ႈၶူဝ်ၼႆႉ မၼ်းပွင်ႇဝႃႈ ၶဝ်ၵႂႃႇၶိုၼ်ႈႁဵၼ်းတီႈႁူင်းႁဵၼ်း ၸဝ်ႈၶုၼ်ႁေႃၶမ်းလူင် ၸဝ်ႈၸွၵ်ႇၸၢင်ႈပႅတ်ႉႁဝ်းၶႃႈမႃးၶႃႈဢေႃႈ ၼႃႇ။ ပဵၼ်ၸိူင်ႉႁိုဝ်ၶႃႈ။ ႁူဝ်ႉ ၶၢဝ်ႇၼႆႉၵေႃႈ မႃးၼမ်တႄႉၼမ်ဝႃႈၼေႃႈ။ ၼမ်တႄႉၼမ်ဝႃႈ ပဵၼ်ၸိူင်ႉၶႃႈ။ ဢၼ်ၶႃႈႁဝ်းလၢတ်ႈမႃးၸိူဝ်းၼႆႉ ပီႈၼွင်ႉၶဝ်ၶိုၼ်းၵႂႃႇထတ်းတူၺ်းလီလီၶႃႈၼႃႇ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵေးသီး ၸႄႈဝဵင်းမိူင်းသူႈ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵေးသီးႁဝ်းၶႃႈၼႆႉ ဢၼ်ပဵၼ်ဝၢၼ်ႈယႂ်ႇ မိူဝ်ႈၵႃႈပူၼ်ႉမႃးၼၼ်ႉၶႃႈၼေႃႈ။ မိူဝ်ႈၵႃႈပူၼ်ႉမႃးၼၼ်ႉ မီးလင်ႁိူၼ်းၵူၼ်းပဵၼ်ၸမ်ပၢၵ်ႇ မိူဝ်ႈလဵဝ်ၼႆႉ လိူဝ်ယူႇ 14 15 လင်ၵူၺ်းယဝ်ႉ။ ဢၼ်ၼၼ်ႉ မၼ်းပွင်ႇဝႃႈ ၶဝ်ပၢႆႈသင်ဢေႈ၊ ၶဝ်ပၢႆႈမႅင်းမူၼ်းၶဵဝ်ႁႃႉ၊ ဢမ်ႇၼၼ် ၶဝ်ပၢႆႈၸုမ်း RCSS ႁႃႉၼႆ ၶိုၼ်းဝူၼ်ႉတူၺ်းၽွင်ႈၶႃႈၼႃႇ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းသူႈ ႁူႉယူႇဝႃႈ ၵူၼ်းမိူင်းတုၵ်ႉၶ ၵူၺ်းၵႃႈ ဢၼ်လွင်ႈၵၢၼ်သႂ်ႇၵၢၼ်ထၢမ်း လွင်ႈၶွၼ်ႇငိုၼ်း ဢၼ်ၼၼ်ႉဢၼ်ၼႆႉ ဢမ်ႇလူတ်းလူင်းလႄႈ ငိၵ်ႈၸၢၵ်ႈပေႃႈမႄႈပီႈၼွင်ႉၵူၼ်းမိူင်း။ မီးၵူၼ်းထဝ်ႈၵေႃႈ တေလႆႈသႂ်ႇ၊ မီးၵူၼ်းၼုမ်ႇ ဢမ်ႇမီးၵူၼ်းၼုမ်ႇၵေႃႈ တိုၼ်းတေလႆႈသႂ်ႇ။ လွင်ႈၵၢၼ်ထၢမ်းၼၼ်ႉ ႁၢဝ်ႈႁႅင်းတႄႉတႄႉဝႃႈဝႃႈၼႆ။ ဢၼ်ၼႆႉတႄႉ တေဢမ်ႇၸႂ်ႈၶူဝ်းလၢႆးမိူဝ်းၵဵပ်းၶႃႈယဝ်ႉၼေႃႈ။ ဢၼ်ၼႆႉၵေႃႈ တေပဵၼ်မွၵ်ႈဝႃႈ ႁဝ်းၶႃႈဝႃႈတႄႉ တေပဵၼ်မွၵ်ႈပိူၼ်ႈၵႂႃႇၶီႈဝႆႉ မႅင်းမူၼ်းၶဵဝ်မိူဝ်းတွမ်ၸိူဝ်းၼၼ်ႉၵႂႃႇ။ ၵူၺ်းၵႃႈ ပေႃးဝႃႈႁဵတ်းၸိူင်ႉၼၼ်ၼႆ ၵမ်းၽၢႆႇၶၢဝ်ႇၶဝ်ၼၼ်ႉ တႅမ်ႈတၢင်ႇႁႂ်ႈပွၵ်ႈ။ ၵမ်းၼႆႉ ဢၼ်ပဵၼ်မၢၵ်ႇတႅၵ်ႇတီႈမိူင်းၵိုင်ၼႆႉသမ်ႉ ၶၢဝ်းယၢမ်းၼၼ်ႉ ဢမ်ႇပိူင်ႈၵၼ်သေဢိတ်းၶႃႈၼႃႇ။ ဢမ်ႇပိူင်ႈၵၼ်သေဢိတ်း။ ယဝ်ႉၵေႃႈ ဢၼ်ၵူၼ်းတႅမ်ႈတၢင်ႇၶၢဝ်ႇလႄႈ ၵူၼ်းဢၼ်ၵႂႃႇႁၢင်ႈမၢၵ်ႇၵၢင်ႈမၢၵ်ႇသွတ်ႉမၢၵ်ႇယူႇၼၼ်ႉ သမ်ႉၼႄဝႃႈပဵၼ်ၽၢႆႇ RCSS။ ၵမ်းၼႆႉ ၵူၼ်းမိူင်းၵေႃႉလႂ်လႆႈႁၼ်ဝႃႈပဵၼ် RCSS ဢၼ်ၼႆႉၶႃႈဢေႃႈ။ ဢၼ်တႅတ်ႈတေႃးၼႆႉ ၼႂ်းၸႄႈဝဵင်းမိူင်းၵိုင်ၼႆႉ ၶႃႈႁဝ်းပႆႇလႆႈထၢမ်မိူဝ်းၼႂ်းၼႃႈသိုၵ်း။ ၵွပ်ႈသင်လႄႈ ၼႂ်းၼႃႈသိုၵ်းမိူင်းၵိုင်ၼၼ်ႉ ဢမ်ႇၸႂ်ႈၽၢႆႇၶူဝ်းလၢႆး။ ၵမ်းၼႆႉ ၼွင်ႉၸၢႆးႁိုဝ် ပီႈၼွင်ႉ ၵူၼ်းႁူႉၸၵ်း ၵဝ်ၶႃႈၵေႃႈ တေဢမ်ႇလၢတ်ႈ ပဵၼ်ၽူႈႁၵ်ႉၸိူဝ်ႉၸၢတ်ႈ ယူႇဝႆႉၼႂ်းၶူဝ်းၶဵဝ် တႃႇလဵဝ်တႄႉ တေဢမ်ႇပေႉတႃလၢႆ။ ၵူၺ်းၵႃႈ တႃလၢႆးတႄႉ တေလိုဝ်ႈႁိူဝ်ႉႁေ ၵိုတ်းလိုဝ်ႈႁေ ပွင်ႇပၼ်ၵေႃႈလႆႈ။ ၵွပ်ႈပိူဝ်ႈၼႆလႄႈ ၶႃႈႁဝ်းၸၢႆးဝၼ်း တေယွၼ်းမွၵ်ႇလၢတ်ႈဝႆႉဝႃႈ ယႃႇပေဝႃႈၵူၼ်းမိူင်းငိူဝ်ႈ မိူၼ်ၸိူင်ႉၼင်ႇ ဢၢႆႈလွႆၶေႃလၢတ်ႈဢွၵ်ႇမႃးၼၼ်ႉထႅင်ႈ။ ၵွပ်ႈပိူဝ်ႈၼၼ်လႄႈ ၼမ်ႉလၢႆးဢမ်ႇႁႅင်ႈ ၵူၼ်းႁဝ်းဢွၵ်းဢေႃ မၼ်းတိုၼ်းမီးမႃးတႃႇသေႇ။ ၵွပ်ႈပိူဝ်ႈဝႃႈ ၵူၼ်းဢၼ်မႃးလႄႇဝႃႈ ၵူၼ်းမိူင်းငိူဝ်ႈယူႇၼၼ်ႉၼႆႉ မႂ်းသမ်ႉဢမ်ႇငိူဝ်ႈႁႃႉ၊ ၵႂႃႇႁဵတ်းၶီႈၶႃႈပိူၼ်ႈသေ မႃးပေႉၵိၼ်ၵူၼ်းမိူင်းၼႆႉ ဢၼ်ၼႆႉ ၶႃႈႁဝ်းၸၢႆးဝၼ်း ၽၢၵ်ႇႁႂ်ႈဝူၼ်ႉၶႃႈၼႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။